ပဵၼ်ႁိူဝ်းထႅင်ႈလမ်းၼိုင်ႈၼႆ။ ၼႂ်းၵႃႈႁႃႈလမ်းၼႆႉ ၵိုတ်းယူႇလမ်းၼိုင်ႈ ၼႂ်းၵႃႈပထၵမ်ႇၽႃႇၼႆႉၼေႃႈ ၽြႃးပဵၼ်ၸဝ်ႈပဵၼ်ၽြႃးၵႂႃႇလႄႈ ယဝ်ႉၵႂႃႇသီႇၸဝ်ႈယဝ်ႉ ၵိုတ်းထႅင်ႈၸဝ်ႈၼိုင်ႈဝႃႈ။ ၼၼ်ႉပဵၼ်ၽြႃးပဵၼ်ၸဝ်ႈ ဢရိမိတေယ။ ၽြႃးပဵၼ်ၸဝ်ႈႁင်ၵေႃႈ ဢရိမိတေယၼႆႉၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ၸဝ်ႈၵေႃးတမၼၼ်ႉ မၼ်းသမ်ႉပဵၼ်လုၵ်ႈမေးၼွႆႉ ၶုၼ်ႁေႃၶမ်းဢၸႃႇတသၢတ်ႈၼႆႉၵေႃႈ ၶုၼ်ႁေႃၶမ်းဢၸႃႇတသၢတ်ႈၼႆႉ မၼ်းမေးၼွႆႉမၼ်းၼမ်ၼႃႇလႄႈ ၼေႃႈ ပဵၼ်ၸိုဝ်ႈမႄႈမၼ်းသင်တႄႉတႄႉၵေႃႈ ဢမ်ႇပၢင်းၵဝ်ႇၼေႃႈ လီၵူၺ်းၵႃႈ မၼ်းပဵၼ်လုၵ်ႈၶုၼ်ႁေႃၶမ်းဢၸႃႇတသၢတ်ႈၼႆႉ ထိုင်တီႈဝႃႈ မၼ်းႁဵတ်းယႃႈႁႃႉၼႆ ၽႅဝ်မႃးတီႈမိူင်းၵပိလဝတ်ႉ မိူဝ်ႈၽြႃးပဵၼ်ၸဝ်ႈ မႃးၽႅဝ်ၼၼ်ႉၼေႃႈ ၶိုၼ်းၽႅဝ်မႃးၼႆႉ မႄႈၼႃႉၵေႃးတမီႇၼႆႉ မီးၸႂ်ၸေႇတၼႃႇႁေ ၶႂ်ႈလူႇတၢၼ်းသင်ႇၵၢၼ်းၼႆ တေႃႇလႆႈသင်ႇၵၢၼ်းၶမ်းသွင်ၽိုၼ် ဢဝ်မႃးလူႇပၼ်ၽြႃးပဵၼ်ၸဝ်ႈ ၼေႃႈ။ ပေႃးဝႃႈဢဝ်မႃးလူႇပၼ်ယဝ်ႉၼႆ ႁဵတ်းၼၼ် ၽြႃးပဵၼ်ၸဝ်ႈဢမ်ႇႁပ်ႉ သင်ႇၶေႇၵေႃးတမီႇ တေႇႁိၼႆ ဢဝ်လူႇပၼ်သင်ႇၶႃႇလႄႈ ဝႃႈၸိူင်ႉၼၼ်။ ၸဝ်ႈဢႃႇၼၼ်ႇတႃႇ သမ်ႉၶိုၼ်းဝႃႈ ဢိူဝ်ႈ မႄႈၼႃႉၵေႃးတမီႇၼႆႉ မီးၵျေးၸူးဢိူဝ်ႈ ၶႅၼ်းတေႃႈ ၸဝ်ႈႁဝ်း ႁပ်ႉဢဝ်သေၵမ်းၼႆ ၽြႃးပဵၼ်ၸဝ်ႈႁပ်ႉဢဝ်ၸုမ်ႇ ထႅင်ႈၸုမ်ႇ ဢဝ်လူႇပၼ်သင်ႇၶႃႇ။ ၸဝ်ႈရႁၼ်းတႃႇၶဝ်ၸိူဝ်းၼၼ်ႉ ရႁၼ်းတႃႇလူင်ၽႂ်ၵေႃႈဢမ်ႇႁပ်ႉ။ ႁဵတ်းၼၼ် ၽိူဝ်ႇဝႃႈ ယိုဝ်းၵႂႃႇယိုဝ်းၵႂႃႇ ၵႂႃႇၺႃးၸဝ်ႈရႁၢၼ်းပႃးၼိုင်ႈ ဢသိတၼႆႉ မၼ်းၸဝ်ႈဝႃႈ ဢိူဝ်ႈ ႁဝ်းၵေႃႈပဵၼ်သင်ႇၶႃႇလူင် ပိူၼ်ႈႁႃးႁပ်ႉ ၵဝ်တေႁပ်ႉၵႂႃႇၼႆ မၼ်းၸဝ်ႈႁပ်ႉဢဝ်ပႅတ်ႈ။ ၽိူဝ်ႇမၼ်းၸဝ်ႈႁပ်ႉၼႆ ရႁၢၼ်းတၢင်ႇၸိူဝ်းသမ်ႉသေ မၼ်းဝႃႈ ဢိူဝ်ႈ ၸဝ်ႈသႃႇရိပုတ်ႉတရႃႇၶဝ် မွၵ်ႉၵလၢၼ်ႇၶဝ် ပိူၼ်ႈတမ်းႁပ်ႉ ယွၼ်ႉပိူဝ်ႈသင် ၸဝ်ႈသမ်ႉႁပ်ႉၼႆ ဢိူဝ်ႈ ႁဝ်းပဵၼ်သင်ႇၶႃႇလူးၼႆ ရႁၢၼ်းၶဝ်ဝႃႈၸိူင်ႉၼၼ်။ ၽြႃးပဵၼ်ၸဝ်ႈမႃးငိၼ်းႁဵတ်းသင်ၼႆ ဢေႃႈ ၸဝ်ႈဢသိတၼႆႉ မၼ်းသမ်ႉႁပ်ႉႁဵတ်းသင်ၼႆ ၽြႃးပဵၼ်ၸဝ်ႈၸင်ႇတူၺ်းၵႂႃႇ ဢေႃႈ မိူဝ်းၼႃႈမႃး ၸဝ်ႈရႁၢၼ်းဢွၼ်ႇပႃးၼႆႉ တေပဵၼ်ၽြႃးဢရိမိတ်ႉတေႇၼႆ ပၼ်မၼ်းဢႃႈ ပျႃႇတိၵ်ႈပၼ်မၼ်းၼႆ မၼ်းၵေႃႈ ၸူမ်းႁႂ်ႈၶိုၼ်းဢဝ်သင်ႇၵၢၼ်းၼၼ်ႉ ၶိုၼ်းႁဵတ်းၽႃႈၵင်ႈ ၼိူဝ်ႁူဝ်ၽြႃးပဵၼ်ၸဝ်ႈ ႁဵတ်းပိၵ်ႉတၢၼ်ႇၼႆ ၶိုၼ်းလူႇၽြႃးပဵၼ်ၸဝ်ႈ ယွၼ်းသူးဝႃႈ ပေႃးဝႃႈၶႃႈပဵၼ်ၽြႃးမႃးၼႆ ပိၵ်ႉတၢၼ်ႇၼႆႉ ႁႂ်ႈမႃးပဵၼ်ၵႅဝ်ႈသႅင်ငိုၼ်းၶမ်း ရတၼႃႇၸဵတ်းပိူင်ႁေ မုင်းပၼ်ၼိူဝ်ၶႃႈတပႄးပဵၼ်သေၵမ်းၼႆ ယွၼ်းသူးၵႂႃႇၸိူင်ႉၼႆ။ ဢရိယမၼ်းလဵဝ် ဢရိမိတ်ႉတေႇၼႆႉတႄႉ တိုၵ်ႉမီးတီႈမိူင်းၽီတုၵ်ႉသိတႃႇ ၼေႃႈ။ ႁဵတ်းၼၼ် ပေႃးထိုင်ၶၢဝ်းမၼ်းမႃးၼႆၵေႃႈ တေလူင်းမႃးပဵၼ်ၽြႃး။ ၶၢဝ်းလႂ်ၸင်ႇတေလူင်းမႃးၼႆ ယၢမ်းလဵဝ် ဢႃႇယုၵူၼ်းႁဝ်း တေပွတ်းလူင်း ပွတ်းလူင်း တေႃႇထိုင် 10 ၶူပ်ႇ။ ဢဝ် ပေႃးပဵၼ် 10 ၶူပ်ႇၼႆၼႆႉ ပဵၼ်ပူႇထဝ်ႈၼၢႆးထဝ်ႈဢႃႈ ၼေႃႈ။ ႁဵတ်းၸိူင်ႉၼၼ်ၼႆ ၵူၼ်းႁဝ်းၼႆႉ လုၵ်ႉတီႈ 10 ၶူပ်ႇၵေႃႈ တေၶိုၼ်ႈ တေႃႇထိုင် 1 သၢင်ႇၶျေႇ။ ဢႃႇယုၵူၼ်းႁဝ်း မၼ်းတေယၢဝ်းတႄႉ ပေႃး 1 သၢင်ႇၶျေႇၼၼ်ႉတႄႉ ဢမ်ႇယၢမ်ႈႁၼ်ၵူၼ်းတၢႆဝႃႈ။ ပေႃးႁၼ်ငိၼ်းၶၢဝ်ႇၵူၼ်းတၢႆၼႆ ႁေႃႇၶဝ်ႈၸွၵ်းၽၵ်းႁႂ်ႈၵႂႃႇတူၺ်းၼႆၼႃႇ။ လုၵ်ႉ 1 သၢင်ႇၶျေႇ ၶိုၼ်ႈလူင်း လူင်း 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 တေႃႇထိုင်ၵႃႈလႂ် တေႃႇထိုင် 100,000 တေႃႇထိုင်ၵႃႈႁိုဝ်။ ပေႃးၽႅဝ်ၶၢဝ်းယၢမ်း 100,000 ၼၼ်ႉၼႆ ၽြႃးပဵၼ်ၸဝ်ႈဢရိမိတ်ႉတေႇ တေပေႃႇ တေပဵၼ်ၽြႃးၶၢဝ်းၼၼ်ႉ ၼေႃႈ။ ၸိူဝ်းတၵႃႇၶဝ်ဝႃႈ ၶႂ်ႈထူပ်းၼႆၵေႃႈ ပႂ်ႉထူပ်းၶၢဝ်းၼၼ်ႉၼႃႇ။ ၵေႃႈႁဝ်းသမ်ႉတေၵႂႃႇမီးၵႃႈလႂ် ၸွင်ႇသမ်ႉတေႁူႉ ဢမ်ႇႁူႉ။ ပေႃးဝႃႈၶႂ်ႈထူပ်းလီလီ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇၸၢင်ႈဝႃႈၼႃႇ။ ႁဝ်းၶတ်းၸႂ်ၵၢၼ်တြႃးတီႈလဵဝ် ႁႃဝႆႉၸိူဝ်ႉၽၼ်းမၼ်း။ ပေႃးဝႃႈၸိူင်ႉၼၼ်ၼႆတႄႉၵေႃႈ ဢမ်ႇၸၢင်ႈဝႃႈ။ ႁဝ်းဢမ်ႇလႆႈတြႃးၸၢတ်ႈၼႆႉၼႆၵေႃႈ ပေႃးဝႃႈၺႃးဢရိမိတ်ႉတေႇၵေႃႈ မၼ်းၵေႃႈၸၢင်ႈလႆႈငၢႆႈငၢႆႈၼႆ။ ဢၼ်ႁဝ်းႁဵတ်းဝႆႉၼႆႉ မၼ်းဢမ်ႇၽိတ်း ၸွင်ႇတေၽိတ်းႁိုဝ်။ ၸွမ်းၼင်ႇဝႃႈ ႁိူဝ်းႁႃႈလမ်းၼႆႉ ၵိုတ်းယူႇထႅင်ႈလမ်းၼိုင်ႈ။ ဢၼ်လမ်းဢၼ်တိုၵ်ႉပူၼ်ႉၵႂႃႇ လမ်းထီႉသီႇၼႆႉၵေႃႈ သင်ဝႃႈႁဝ်းလမ်းၼႆၵေႃႈ ၶိုတ်းယူႇ။ ၽြႃးပဵၼ်ၸဝ်ႈ မၼ်းၸဝ်ႈႁိူဝ်းမၼ်းပူၼ်ႉၵႂႃႇၵေႃႈ မၼ်းတိုၵ်ႉပွႆႇၸိူၵ်ႈမၼ်းလၢင်ႈဝႆႉၼႆ ႁဝ်းၵေႃႈၸွမ်းလႆႈယူႇ။ ႁိူဝ်းဢွၼ်ႇႁဝ်းၼႆႉၼေႃႈ ႁဝ်းပဵၼ်ဝႆႉသပိတ်ႉမၼ်းႁႅင်းႁႅင်းၼႆ ႁဝ်းလမ်းၵေႃႈ မၼ်းၶိုတ်းလႆႈယူႇၼေႃႈ။ ၼႆႁဝ်းယႃႇပေတူၵ်းလိုၼ်းသေၵမ်းၼႆ ႁဝ်းမႃးၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈၼႆ သူၵေႃႈႁဝ်းဝႃႈၼႆ ယႃႇပေႁႂ်ႈမၼ်းသုမ်းလၢႆၼေႃႈ။ ၸိူင်ႉၼင်ႇၵႂၢမ်းႁဝ်းဝႃႈ ပဵၼ်ၵူၼ်းမႃးၼိုင်ႈၸၢတ်ႈ ဢမ်ႇမျၢတ်ႈၵေႃႈ ယႃႇပေႁႂ်ႈမၼ်းသုမ်းၼႆ ၼႆႁဝ်းပေႃးၸၢင်ႈမႃးၺႃးယဝ်ႉ။ သႃႇသၼႃႇၽြႃးပဵၼ်ၸဝ်ႈၼႆ ႁဝ်းၼႆႉလႆႈဝႃႈ ၵၢမ်ႇလီမုၼ်ယႂ်ႇတႄႉတႄႉ။ ပေႃးၵၢမ်ႇလီမုၼ်ယႂ်ႇၼႆ ဢမ်ႇမႃးပဵၼ်ၵူၼ်း ဢမ်ႇမႃးပဵၼ်ၸဝ်ႈၶိူဝ်းၵူၺ်း ယၢမ်းပုတ်ႉထၽႃႇသႃႇ ဢမ်ႇမႃးၵိူတ်ႇၶိုတ်းၺႃး ၼႂ်းၶၢဝ်းတၢင်းဝိမုတ်ႉတိယုၵ ၵၢပ်ႈပၢၼ်ပိူၼ်ႈလဵၵ်ႉၵၼ် ႁဵတ်းၵၢၼ်တြႃးဝိပသ်သၼႃႇၼႆ ပေႃးဢမ်ႇၸိုဝ်ႈၸိူင်ႉၼၼ် ၵၢမ်ႇႁဝ်းဢမ်ႇႁႅင်းၼႆ ႁဝ်းဢမ်ႇမႃးပဵၼ်လႆႈ။ ၵၢမ်ႇႁဝ်းၼၼ်ႉမီးမႃး ဝႃႈၼႆသေတႃႉၵေႃႈ သင်ဝႃႈႁဝ်းသမ်ႉယူႇ လိုမ်းႁၢင်ႈလိုမ်းတူဝ်လိုမ်းၶိင်း ၵုမ်ႇယဝ်ႉၵႂႃႇၸွမ်းၵၢၼ်ႁႃႁွမ် ဢုတ်ႉၸႃႇပၸ်ႉၸီး ၶူဝ်းၶွင်ႁိူၼ်းလေး ယူႇၵႂႃႇၸွမ်းလုၵ်ႈၸွမ်းမေး ႁဵတ်းၼၼ် ထဝ်ႈၵႂႃႇ ႁူဝ်သႃႇငႃးသွၼ်ႇၵႂႃႇ တိၵ်းတိၵ်းၼႆတႄႉၵေႃႈ ၼၼ်ႉမၼ်းတေလုတ်ႈႁၢမ်းယဝ်ႉ။ ယႃႇပေႁႂ်ႈလႆႈလုတ်ႈႁၢမ်းၼႆ ႁဝ်းၸဝ်ႈ မီးတြႃးႁေ မႃးၽၢၵ်ႇတွၼ်ႈပၼ် ယေႃးၵီႇၶိင်းၼၢင်းယိင်းၸၢႆးၶဝ်။